မႂ်ႇသုင် တုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 13 လိူၼ်ထီႉ 9 ပီ 2025 ၶၢဝ်းယၢမ်းဝၢႆးဝၼ်း ၼႂ်းဝၼ်းသဝ် ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈတင်းသိုၵ်းၵၢင် ဢၼ်ပဵၼ်ပၢင်တိုၵ်းၵၼ်ယူႇၼၼ်ႉ သိုၵ်းမၢၼ်ႈလၢတ်ႈဝႃႈ လႆႈၶိုၼ်းၵုမ်းၵမ်လႆႈ ၽၢႆႇႁွင်ႇဝဵင်းဝၢၼ်ႈမေႃႇ တႃႇႁူၵ်းပွၵ်ႉလႄႈ တပ်ႉပၢင်သဝ်းတင်းမူတ်းယဝ်ႉ ဝႃႈၼႆ။ ဢေႃႈၶႃႈ ပူၼ်ႉမႃး မိူဝ်ႈဝၼ်းထီႉ 12 လိူၼ်သႅပ်ႇထႅမ်ႇပႃႇ 2025 တပ်ႉပၢင်သဝ်းသိုၵ်းမၢၼ်ႈ လႆႈပိုၼ်ၽၢဝ်ႇၵႂႃႇဝႃႈ လႆႈၶိုၼ်းၵုမ်းၵမ်လႆႈ ပွၵ်ႉႁူၵ်းပွၵ်ႉလႄႈ တပ်ႉပၢင်သဝ်းသိုၵ်းတင်းမူတ်း ဢၼ်မီးတီႈပွတ်းႁွင်ႇဝဵင်းဝၢၼ်ႈမေႃႇ တင်းမူတ်းယဝ်ႉ ဝႃႈၼႆ။ ဢေႃႈၶႃႈ လႆႈႁူႉဝႃႈ တပ်ႉသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈ တပ်ႉပၢင်သဝ်း ဝၢၼ်ႈၼမ်ႉၽႃးလႄႈ ငဝ်ႈငုၼ်းသိုၵ်းသီႇတီႈ ဢၼ်မီးတီႈဝၢၼ်ႈၼမ်ႉၽႃး ၸႄႈႁွင်ႇဝၼ်းဢွၵ်ႇ ဝဵင်းဝၢၼ်ႈမေႃႇၼၼ်ႉလႄႈ ပွၵ်ႉဢၼ်မီးၼႂ်းဝဵင်း မိူၼ်ၼင်ႇ ပွၵ်ႉၼွင်ၶူဝ် ပွၵ်ႉမိၼ်းလႃႉ ပွၵ်ႉပိၼ်းၸိၼ်ႇၵုင်း ပွၵ်ႉၺွင်ႇပိၼ်ႇလႄႈ ပွၵ်ႉၶုၼ်တႃႇ ၸိူဝ်းၼႆႉလႆႈတင်းမူတ်းယဝ်ႉ ဝႃႈၼႆ။ ဢေႃႈၶႃႈ ၵူၼ်းပိုၼ်ႉတီႈဝဵင်းဝၢၼ်ႈမေႃႇ ၵေႃႉၼိုင်ႈလၢတ်ႈၼႄဝႃႈ ၶူင်ႇႁိူဝ်းမိၼ်လႄႈ တပ်ႉပၢင်သဝ်း 236 ဢၼ်မီးႁိမ်းၶူင်ႇႁိူဝ်းမိၼ်သွင်ဢၼ်ၼႆႉ ၽၢႆႇသိုၵ်းမၢၼ်ႈၶဝ် ငိၼ်းဝႃႈၵုမ်းလႆႈမူတ်းဢေႃႈ လၢတ်ႈၼႄၼင်ႇၼႆ။ ဢေႃႈၶႃႈ ယွၼ်ႉတပ်ႉသိုၵ်းမၢၼ်ႈၶဝ် သိမ်းဢဝ်ၶိုၼ်း တပ်ႉပၢင်သဝ်းၵဝ်ႇၶဝ် ၸိူဝ်းၼၼ်ႉလႆႈမူတ်းယဝ်ႉလႄႈ တပ်ႉသိုၵ်း KIA PDF ၵမ်ႈၽွင်ႈ လႆႈထွႆပၢႆႈၵႂႃႇတၢင်းဝဵင်းမိူင်းမွၵ်ႇၼၼ်ႉလႄႈ သိုၵ်းမၢၼ်ႈၶဝ် ၸင်ႇၵုမ်းၵမ်လႆႈၶိုၼ်းတင်းမူတ်းၼႆယဝ်ႉ။ ဢေႃႈၶႃႈ မၼ်းသိုပ်ႇလၢတ်ႈထႅင်ႈဝႃႈ ၶႃႈထၢင်ႇတႄႉ သိုၵ်းမၢၼ်ႈၶဝ်ၼႆႉ ပေႃးၶဝ်သိမ်းလႆႈဝဵင်းဝၢၼ်ႈမေႃႇတင်းမူတ်းယဝ်ႉ ၶဝ်ၸၢင်ႈတေသိုပ်ႇတိုၵ်းဢဝ်ၵႂႃႇထႅင်ႈ မၢၼ်ႈၸေႈလႄႈ မိူင်းမွၵ်ႇၼၼ်ႉထႅင်ႈ။ ၵွပ်ႈပိူဝ်ႈသင် ဢၼ်ဝႃႈၼၼ်ႉ ၵွပ်ႈဝႃႈ ၼိူဝ်သဵၼ်ႈတၢင်းၵႂႃႇမိူင်းမွၵ်ႇလႄႈ ဝဵင်းဝၢၼ်ႈမေႃႇၼၼ်ႉ ၶဝ်မႃးဢိူမ်ႈဝႆႉမီးၼမ်ၼႃႇလႄႈ တပ်ႉသိုၵ်းမၢၼ်ႈၶဝ်ၵေႃႈ ဢိူမ်ႈၸူးၸမ်မႃးၵူႈတၢင်းယဝ်ႉ။ ဢမ်ႇထၢင်ႇဝႃႈ သိုၵ်းၶဝ် KIA တေပွႆႇၽူႈၶဵၼ်ဢိူမ်ႈၸမ်ဝႆႉ ၸိူင်ႉၼင်ႇၼႆ ဝႃႈၼႆ။ ဢေႃႈၶႃႈ တႄႇဢဝ်ပီ 2024 သဵင်ႈတေႃႇထိုင်လိူၼ်ၸူႇလၢႆႇ 2025 ၶၢဝ်းတၢင်း 8 လိူၼ်ၼႆႉ လႆႈထုၵ်ႇပွင်ၸု KIA ၶဝ်ႈထူဝ်းလေႃႇတိုၵ်းသိမ်းဝဵင်းၼႆႉ တပ်ႉသိုၵ်းမၢၼ်ႈလၢတ်ႈဝႆႉၼင်ႇၼႆ။ ဢေႃႈၶႃႈ တႄႇဢဝ်လိူၼ်ဢေႃးၵတ်ႉမႃး ဝၢႆးသေသိုၵ်းမၢၼ်ႈၶဝ် ထႅမ်ႁႅင်းသိုၵ်း ႁွတ်ႈၽႅဝ်မႃးတီႈဝဵင်းဝၢၼ်ႈမေႃႇယဝ်ႉသေ လုၵ်ႉတီႈၵၢၼ်ၵႅတ်ႇၶႄၼၼ်ႉ လႅၵ်ႈလၢႆႈပဵၼ်ၵၢၼ်တိုၵ်းတေႃးသေယဝ်ႉ ဝၢႆးၼၼ်ႉ မွၵ်ႈလိူၼ်ပၢႆ ၶိုၼ်းတိုၵ်းသိမ်းဢဝ်ဝဵင်းဝၢၼ်ႈမေႃႇ လႆႈမွၵ်ႈၶိုင်ႈၼိုင်ႈယဝ်ႉ ဝႃႈၼႆ။ ဢေႃႈၶႃႈ ၽၢႆႇ KIA PDF ၶဝ်ၼၼ်ႉ လႆႈပွႆႇၽႃႈသုမ်းၼႃႈလိၼ် ၸိူဝ်းၼၼ်ႉ ပၼ်သိုၵ်းမၢၼ်ႈယဝ်ႉလႄႈ ယွၼ်ႉၶဝ်တူၵ်းသုမ်းပၢင်တိုၵ်းသေ တပ်ႉသိုၵ်းႁူမ်ႈတုမ် KIA PDF ၶဝ် ၶိုၼ်းၶွၼ်ႈႁႅင်းၵၼ် ၶတ်းၸႂ်ႁၢင်ႈႁႅၼ်းသိုၵ်းၶဝ်ဝႆႉ တၢင်းဝဵင်းမိူင်းမွၵ်ႇလႄႈ ဝဵင်းမၢၼ်ႈၸေႈၼၼ်ႉယူႇၼႆ ၵူၼ်းပိုၼ်ႉတီႈၶဝ်တႄႉ လၢတ်ႈၼႄၼင်ႇၼႆၶႃႈဢေႃႈ။ ဢေႃႈၶႃႈ ဝၢႆးသေဝၢင်းၶိူင်ႈၼႃႈလိၼ်ယဝ်ႉ တပ်ႉသိုၵ်းႁူမ်ႈတုမ် KIA PDF တိုၵ်ႉၶတ်းၸႂ်တႃႇတေဢဝ်တပ်ႉသိုၵ်း ဢၼ်လႆႈလူႉသုမ်းၵႂႃႇၼႂ်းပၢင်တိုၵ်း တီႈမွၵ်ႇမႆႇလႄႈ မၢၼ်ႈသီႇၼၼ်ႉယူႇ။ ဢေႃႈၶႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄ လွင်ႈဢၼ်တီႉၺွပ်းၵူၼ်းထႅင်ႈဝႃႈ မိူဝ်ႈလဵဝ်ၼႆႉ ၽၢႆႇၼိုင်ႈၵေႃႈ သိုၵ်း KIA PDF ၶဝ် တိုၵ်ႉတီႉၺွပ်းၵူၼ်းထႅင်ႈ မိူၼ်ၼင်ႇဝႃႈ ဢဵၼ်ႁႅင်းၵူၼ်းၶဝ် ဢေႇယွမ်းလူင်းမႃးလႄႈ ၶဝ်လၢတ်ႈဝႃႈ တႃႇႁႂ်ႈၵူၼ်းၶဝ်မီးၶိုၼ်းမႃးမွၵ်ႈ 500 ၼႆဢေႃႈ။ ယွၼ်ႉၶဝ်တီႉၺွပ်းၵူၼ်းၼမ်မႃးလႄႈ ၶႃႈလၢမ်းလႆႈဝႃႈ တေႃႈလဵဝ်ၶဝ်လူဝ်ႇႁႅင်းၵူၼ်းဝႆႉယဝ်ႉၶႃႈ လၢတ်ႈၼႄၼင်ႇၼႆ။ ပၢင်တိုၵ်းၼႂ်းၸႄႈဝဵင်းဝၢၼ်ႈမေႃႇ တိုၵ်ႉသိုပ်ႇပဵၼ်ယူႇသေ ၼႂ်းၸႄႈဝဵင်းမၢၼ်ႈၸေႈလႄႈ ၸႄႈဝဵင်းမိူင်းမွၵ်ႇ ဢၼ်တပ်ႉသိုၵ်းပွင်ၸု KIA တီႈၼႂ်းၸႄႈတွၼ်ႈဝၢၼ်ႈမေႃႇၶဝ် သိမ်းဝႆႉၼၼ်ႉၵေႃႈ သိုၵ်းၶၢင် KIA ၶဝ်တင်းတိုၵ်ႉသိုပ်ႇပၼ်ႇၵၢၼ်ၽွင်းငမ်းမိူၼ်ၵဝ်ႇယူႇၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းၶၢဝ်ႇတီႈၼႂ်းမိူင်းထႆးၼႆၶႃႈၼေႃႈ။ ဢေႃႈၶႃႈ ထူပ်းႁၼ်တူဝ်တၢႆၵူၼ်းလွမ်ၶဝ်ႈမိူင်းသၢမ်ၵေႃႉ ၽူးၶိုၼ်ႈမႃးၼိူဝ်ၼမ်ႉ ဝႃႈၼႆၶႃႈၼေႃႈ။ ဢေႃႈၶႃႈ တီႈၸႄႈဝဵင်းသင်ၶလပူႇရီႇ ၸႄႈတွၼ်ႈၵၢၼ်ႇၸၼပူႇရီႇ မိူင်းထႆးၼၼ်ႉ လႆႈထူပ်းႁၼ်တူဝ်တၢႆၵူၼ်းလွမ်ၶဝ်ႈမိူင်းသၢမ်ၵေႃႉ ၽူးၶိုၼ်ႈမႃးၼိူဝ်ၼမ်ႉၼႆယဝ်ႉ။ ဢေႃႈၶႃႈ ၸဝ်ႈၼႃႈတီႈၾၢႆႇၽွင်းငမ်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 12 လိူၼ်ထီႉ 9 ပီ 2025 ယၢမ်းၵၢင်ၼႂ် မွၵ်ႈ 11 မူင်းၶိုင်ႈ လႆႈႁၼ်တူဝ်တၢႆၵူၼ်း ၽူးၶိုၼ်ႈမႃးၼိူဝ်ၼမ်ႉ တီႈၾၢႆလူင် ဝၶျိရႃႇလူင်းၵွၼ်း ဢိူင်ႇပႃႇရင်ႇ ၽႄဝဵင်းသင်ၶလပူႇရီႇၼႆလႄႈ လႆႈပႃးတင်းၸဝ်ႈၼႃႈတီႈလၢႆၾၢႆႇ ဢွၼ်ၵၼ်ၵႂႃႇၵူတ်ႇထတ်းတူၺ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၶီႇႁိူဝ်းသေ ၵႂႃႇၵူတ်ႇထတ်းတူၺ်းၸိုင် လႆႈႁၼ်ၵူၼ်းတၢႆၽူးယူႇၼႂ်းၼမ်ႉတႄႉတႄႉလႄႈ ၽၢႆႇၸွႆႈၽူႈထူပ်းၽေးၶဝ် လႆႈၸႂ်ႉၶၢဝ်းယၢမ်းႁိုင်တၢၼ်ႇတၢၼ်ႇသေ တၢင်ႇႁိူဝ်းၶိုၼ်ႈမႃးၼိူဝ်ၵုင်း ပဵၼ်ၽူႈၸၢႆးသွင်ၵေႃႉ လႄႈ ယိင်းၼိုင်ႈၵေႃႉ ၸူမ်ၼႂ်းၼမ်ႉႁိုင်လႄႈ ၼိူဝ်ႉၼင်ၶႂ်ႈလၢၼ်ႈယဝ်ႉ ဝႃႈၼႆ။ ဝၢႆးၼၼ်ႉယဝ်ႉ ဢဝ်သူင်ႇၵႂႃႇတီႈႁူင်းယႃသင်ႇၶလပူႇရီႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ပူၼ်ႉမႃးမိူဝ်ႈဝၼ်းထီႉ 9 လိူၼ်ထီႉ 9 ပီ 2025 ယၢမ်းၵၢင်ၶမ်ႈ 8 မူင်းၶိုင်ႈ မီးၵူၼ်းမိူင်းမၢၼ်ႈ လွမ်ၶဝ်ႈမိူင်းထႆး တင်းသဵင်ႈ 22 ၵေႃႉ လုၵ်ႉတီႈဝၢၼ်ႈၼွင်လူးသေ မႃးၶီႇႁိူဝ်းတီႈတႃႈၼမ်ႉ ဝၢၼ်ႈတူင်သၵ်ႉ ဢၢင်ႈတေၶၢမ်ႈၼမ်ႉ ၼႂ်းၾၢႆလူင်။ ၶမ်ႈၶိုၼ်းၼၼ်ႉ လႆႈငိၼ်းဝႃႈ ႁိူဝ်းဢၼ်ၶဝ်ၶီႇမႃးၼၼ်ႉ ၵႂႃႇၽႃႇၺႃးတူၼ်ႈမႆႉသေ ပိၼ်ႈၶႂမ်ႈၵႂႃႇ ၸူမ်လၢႆၵေႃႉ လွတ်ႈၽေးလၢႆၵေႃႉၼႆတႄႉ ဢမ်ႇလႆႈႁူႉၸွမ်းၼႆယဝ်ႉ။ ဢေႃႈၶႃႈ ၸႄႈတွၼ်ႈၵၢၼ်ႇၸၼပူႇရီႇၼၼ်ႉ လႅၼ်လိၼ်တိတ်းၵၼ်တင်းမိူင်းႁူမ်ႈတုမ်မျၢၼ်ႇမႃႇသေ ၸဝ်ႈၼႃႈတီႈၶဝ် ၵႆႉတီႉၺွပ်းလႆႈ ၵူၼ်းလွမ်ၶဝ်ႈမိူင်း ၶႂ်ႈဝႃႈမီးယူႇၵူႈဝၼ်း ဝႃႈၼႆယဝ်ႉ။ ဢေႃႈၶႃႈ မိူဝ်ႈဝၼ်းထီႉ 12 လိူၼ်ထီႉ 9 ပီ 2025 ယၢမ်းၵၢင်ၼႂ် 6 မူင်းၵေႃႈ ၸဝ်ႈၼႃႈတီႈၶဝ် တီႉၺွပ်းလႆႈ ၵူၼ်းမိူင်းမၢၼ်ႈ ဢၼ်လွမ်ၶဝ်ႈမိူင်း 21 ၵေႃႉ ၶီႇမႃးၸွမ်းၵႃးသွင်လမ်း တီႈလၢၼ်ႇၵူတ်ႇထတ်း ဝၢၼ်ႈဝေႃးၼမ်ႉ ၾႃႉႁိၼ်တၢတ်ႇ ၸႄႈဝဵင်း တွင်ႇၾႃႉၽူး တွင်ႇၾႃႉၽူး ၼႂ်းၼၼ်ႉ ဢၼ်မီးဝတ်ႉဝႂ်ပႃးသွင်ၵေႃႉၵူၺ်း။ ၸိူဝ်းၶဝ်လုၵ်ႉမိူင်းမၢၼ်ႈမႃး ႁႃႁဵတ်းၵၢၼ်မိူင်းထႆး လႆႈပၼ်ၵႃႈၼၢႆးၼႃႈပွႆးၸႃး ယေႈၵေႃႉလႂ် 14,000 ဝၢတ်ႇ ဝႃႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းၶၢဝ်ႇထႅင်ႈ။ ႁူင်းႁဵၼ်းတီႈမိူင်းယႃႈၶႅင်ႇ ၺႃးႁိူဝ်းမိၼ်မႃးပွႆႇမၢၵ်ႇတိူဝ်ႉ လုၵ်ႈႁဵၼ်းလူႉတၢႆထၢင်ႇတီႈ 18 ၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 12 လိူၼ်ထီႉ 9 ပီ 2025 ယၢမ်းတဵင်ႈၶိုၼ်းၸၢႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းတီႈႁူင်းႁဵၼ်းသုၼ်လဵဝ် ဢၼ်ပိုတ်ႇဝႆႉတီႈဝၢၼ်ႈ တႃႇယႃႇတပိၼ်ႇ ၸႄႈဝဵင်းၵျွၵ်ႉတေႃႇ မိူင်းယႃႈၶႅင်ႇၼၼ်ႉလႄႈ တိူဝ်ႉၺႃးလုၵ်ႈႁဵၼ်းၸၢႆးယိင်းလူႉတၢႆထၢင်ႇတီႈ 18 ၵေႃႉ မၢတ်ႇၸဵပ်းမွၵ်ႈ 20 ၵေႃႉပၢႆၼႆယဝ်ႉ။ ဢေႃႈၶႃႈ မိူဝ်ႈဝၼ်းထီႉ 12 9 လိူၼ် 2025 ယၢမ်းတဵင်ႈၶိုၼ်းၸၢႆႉ မွၵ်ႈ 1 မူင်း သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇ ၼမ်ႉၼၵ်း 500 ပွင်ႇ သွင်လုၵ်ႈ တူၵ်းသႂ်ႇၼႃႈႁူင်းႁဵၼ်း ဝႃႈၼႆ။ ဢေႃႈၶႃႈ ယွၼ်ႉမၢၵ်ႇတူၵ်းတႅၵ်ႇလႄႈ တိူဝ်ႉၺႃးလုၵ်ႈႁဵၼ်း ဢၼ်မီးၼႂ်းႁူင်းႁဵၼ်းသုၼ်လဵဝ်ၼၼ်ႉသေဢမ်ႇၵႃး တိူဝ်ႉပႃးလုၵ်ႈဢွၼ်ႇ ဢၼ်ယူႇႁိမ်းႁွမ်းၼၼ်ႉ လႆႈမၢတ်ႇၸဵပ်းထႅင်ႈ ဝႃႈၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၼႂ်းၵူၼ်းလႆႈမၢတ်ႇၸဵပ်းၸိူဝ်းၼၼ်ႉ မၢင်ၵေႃႉတိူဝ်ႉၺႃးႁၢဝ်ႈႁႅင်းဝႆႉသေ လႆႈမႆႈၸႂ်ဝႆႉ။ ႁိူဝ်းမိၼ်သိုၵ်းမၢၼ်ႈၶဝ်ၼႆႉ တင်ႈၸႂ် ယိူင်းယိုဝ်းပွႆႇသႂ်ႇႁူင်းႁဵၼ်းသွၼ်လိၵ်ႈ မိူဝ်ႈၽွင်းၼၼ်ႉ လုၵ်ႈဢွၼ်ႇၶဝ်ဢွၼ်ၵၼ်ၼွၼ်းတီႈႁူင်းႁဵၼ်းၼၼ်ႉဢေႃႈ။ လုၵ်ႈႁဵၼ်းဢၼ်ၺႃးၼႆႉတႄႉ မီးဢသၢၵ်ႈ 18 19 ၵူၺ်း။ လႅပ်ႈသိုၵ်းမၢၼ်ႈၶဝ် တေၶႂ်ႈဝူၼ်ႉဝႃႈ လုၵ်ႈဢွၼ်ႇၵေႃႈ ဝၼ်းၼိုင်ႈတေၸၢင်ႈပဵၼ်မႃးဢေႇဢေႇၼႆသေ တင်ႈၸႂ်ဢဝ်တၢႆပႅတ်ႈ ၸုမ်းၵေႃႇၵၢၼ်ႁၢႆႉမိူၵ်ႈလိူင်ႇ တႄႉတႄႉယဝ်ႉ။ ယၢမ်းလဵဝ် ႁူဝ်ၼပ်ႉၵူၼ်းလူႉတၢႆ မီးယူႇ 18 ၵေႃႉ၊ မၢတ်ႇၸဵပ်းသမ်ႉ မီးမွၵ်ႈ 20 ၵေႃႉပၢႆၼႆ။ ၼႂ်းၵူၼ်းမၢတ်ႇၼၼ်ႉၵေႃႈ မၢင်ၵေႃႉၺႃးႁၢဝ်ႈႁႅင်းၼႃႇ၊ ယွၼ်ႉၼၼ်လႄႈ လီလႆႈမႆႈၸႂ် သၢႆၸႂ်ၶဝ်ဝႆႉၼႆယဝ်ႉ။ ဢေႃႈၶႃႈ လုၵ်ႈႁဵၼ်း ၸိူဝ်းလႆႈလူႉတၢႆၵႂႃႇၼႆႉ ၵမ်ႈၼမ်တႄႉ ယူႇၸၼ်ႉ 11 လႄႈ 12။ လုၵ်ႈဢွၼ်ႇႁဵၼ်း ဢၼ်ယူႇႁိမ်းႁွမ်းဝၢၼ်ႈ တယႃႉတပိၼ်ႇ လႄႈ ႁိမ်းႁွမ်းဝၢၼ်ႈၸိူဝ်းၼၼ်ႉထႅင်ႈၵေႃႈ လႆႈလူႉတၢႆၼႆယဝ်ႉ။ ၼၢင်းယိင်းဢၼ်တူင်ႉၼိုင်ၵၢၼ်တူင်ႇဝူင်းၵူၼ်းၵေႃႉၼိုင်ႈလၢတ်ႈဝႃႈ လုၵ်ႈႁဵၼ်းၼႆႉ ဢမ်ႇၵဵဝ်ႇသင်ၵၼ်တင်းၵၢၼ်သိုၵ်းၵၢၼ်မိူင်းသင် သမ်ႉမႃးၺႃးမႃးပွႆႇမၢၵ်ႇသႂ်ႇၸိူင်ႉၼႆ မွင်ၸႂ်ၸွမ်းတႄႉယဝ်ႉ။ ပဵၼ်သင်လႄႈ တင်ႈၸႂ်မႃးႁဵတ်းႁၢႆႉတီႈလုၵ်ႈႁဵၼ်းၶဝ် ဝူၼ်ႉသမ်ႉပေႃးဢမ်ႇပွင်ႇယဝ်ႉ။ ဢမ်ႇမေႃဢီးလူ လုၵ်ႈပိူၼ်ႈလုၵ်ႈႁဝ်း ပေႃးၵူၼ်းၼႂ်းမုင်ႉႁေႃႁိူၼ်းၶဝ်လႆႈ ၶၢမ်ႇၶိုၼ်းၵွၼ်ႇ ယႃႇပေၼႅင်ၸႂ်တိူဝ်ႉၸႂ်ၵူၺ်းလႃႈၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။